မေႃၵႂၢမ်းဢႃႈ မေႃၵႂၢမ်းဢႃႈ။ မေႃၵႂၢမ်းဢႃႈ။ ၵေႃႈမႃး ပိူၼ်ႈႁူႉယွၼ်း ပိူၼ်ႈႁူႉယွၼ်းမေႃၵႂၢမ်းဢႃႈ။ မေႃၵႂၢမ်း မေႃၵႂၢမ်း။ ဝႃႈ ႁႂ်ႈမႃးလီလီၼႆဝႃႈ။ ႁႂ်ႈယွၼ်းမေႃၵႂၢမ်းဢဝ်ၼႃႇ။ ႁႂ်ႈမႃးလီလီ။ ႁႃး ပီႈၼွင်ႉသႂ် ႁႂ်ႈယွၼ်းမေႃၵႂၢမ်းဢဝ်။ ပေႃးႁႂ်ႈ ၵေႃႈႁွင်ႉမိူဝ်းၼႃႇ။ ပေႃးသူမႃးၵေႃႈ ႁႂ်ႈသူလႆႈ ႁဝ်းလႆႈထွမ်ႇလႄႈလီ။ ၵွၼ်ႇလူႉမၢၵ်ႇမူႉ ယူႇၵႄႈၵၢင် ႁဵပ်ႇတိပ်ႇၸႂ် တီႈၼႂ်းၶမ်းၶုၼ်ၼႃႇၼေႃႈ။ လႆႈၵိၼ်တူၺ်းလႄႈၼေႃႈ။ ဢၼ်ၼႆႉဢဝ်လႄႈ ပွင်ဢဝ်လႄႈ ပွင်ဢဝ်လႄႈ။ ဢဝ်ထႅင်ႈၵွၼ်ႇ။ ဢဝ်ထႅင်ႈၵွၼ်ႇ။ ဢဝ်ပႆတၢင်ႇၵွၼ်ႇတေႃႇဝႃႈ မၢၵ်ႇမူႉ ပႆႇၼႆႉလႄႈ။ ၵေႃႈ မၼ်းမႆႈၶီႇပႃး။ ပႆႇၼႆႉလႄႈ။ ၵမ်းၼႆႉ ၵမ်းၼႆႉ ၶႃႈႁဝ်းၵေႃႈ တေၶပ်ႉၶိုင်ႈၶႃႈ လွႆးလွႆး ၶႃႈႁဝ်းၵေႃႈ ႁဵတ်းပဵၼ်လွႆးလွႆးၼႃႇ ၶႃႈယႃႇပေမိူဝ်း ႁဵတ်းပဵၼ်ပွႆးတၢင်း ပွႆးတၢင်းဝၼ်း တႆးၵေႃႉၵၼ် ပီႈၼွင်ႉၵၼ် ႁဵတ်းပဵၼ်တႆးၵေႃႉၵၼ် တႆးၵေႃႉၵၼ်။ ႁႂ်ႈပေႃးလီ ၼႆႉ မီးၶမ်း ၸႂ်ႈဢေႃႈ ဢဝ်တၢင်းမႃး ႁႂ်ႈမႃး ၸူၼ်းၵၼ် မိူဝ်ႈၼႆႉ မႃးတူၵ်းသူႈ တူၵ်းသူႈၵၼ်လူး မိူဝ်ႈၼႆႉ။ ဢၼ်ၼႆႉ ႁဝ်းပွၵ်ႈၵၼ်ၵွၼ်ႇၼေႃႈ။